လၢႆ ၼႂ်းလေႃးၵၵမ်ႇၽႃႇလူင်ၼႆႉ ဢွၼ်ၵၼ်ႁၼ်ထိုင်ဝႃႈ ပေႃးဝႃႈႁဝ်းမီးငိုၼ်းမီးၶမ်းၼမ်လိူင်ႇမၢၵ်ႈ တေမီးတၢင်းသိူဝ်း၊ ပေႃးဝႃႈႁဝ်းမီးၶူဝ်းၶွင် လူတ်ႉၵႃးဢၼ်ၶႅမ်ႉတွၼ်းပိူၼ်ႈ တေမီးတၢင်းသိူဝ်း၊ ပေႃးဝႃႈႁဝ်းမီးႁိူၼ်းယေးဢၼ်ၵႂၢင်ႈယႂ်ႇ တေမီးတၢင်းသိူဝ်း၊ ပေႃးဝႃႈႁဝ်းမီးၵေႃႉႁၵ်ႉၵေႃႉပႅင်း ဢၼ်မိူၼ်ၼင်ႇၸႂ်ႁဝ်း တေမီးတၢင်းသိူဝ်း။ ၵူၺ်းၵႃႈ တၢင်းသိူဝ်းၸိူဝ်းၼႆႉၼႆႉ မၼ်းပဵၼ်တၢင်းသိူဝ်း ဢၼ်ႁဝ်းလႆႈပိုင်ႈဢိင်ၶိူင်ႈၶွင်ၽၢႆႇၼွၵ်ႈလႄႈ သမ်ႉဝႃႈႁဝ်းတေမီးတၢင်းသိူဝ်းၵေႃႈ ပဵၼ်တၢင်းသိူဝ်းၸူဝ်ႈၵႅပ်ႉၸူဝ်ႈၶၢဝ်းယၢမ်းဢွၼ်ႇၵူၺ်း။ ပေႃးဝၼ်းၼိုင်ႈမႃး ၵူႈၸိူဝ်ႉၵူႈလွင်ႈ လႅၵ်ႈလၢႆႈၵႂႃႇ ငိုၼ်းၶမ်းၶွင်ႁဝ်းယွမ်းလူင်း၊ ဢုတ်ႉၸႃႇပိတ်ႉၸေးၶွင်ႁဝ်းယွမ်းလူင်း၊ ႁိူၼ်းယေးၶွင်ႁဝ်း လူႉလႅဝ်ၵႂႃႇ၊ ၵေႃႉႁၵ်ႉၵေႃႉပႅင်းၶွင်ႁဝ်း လႅၵ်ႈလၢႆႈၵႂႃႇ ၸိူဝ်းၼႆႉ လွင်ႈတၢင်းသိူဝ်းဢၼ်ႁဝ်းယၢမ်ႈမီးမႃး မိူဝ်ႈၵွၼ်ႇဢွၼ်တၢင်းၼၼ်ႉၵေႃႈ ယဵၼ်းပဵၼ်တၢင်းတုၵ်ႉၶ။ ၵွပ်ႈၼၼ်လႄႈ တၢင်းသိူဝ်းၸႂ်ဢၼ်ႁဝ်းႁႃလႆႈ လူၺ်ႈပိုင်ႈဢိင်ၶိူင်ႈၶွင်ၽၢႆႇၼွၵ်ႈၼၼ်ႉ မၼ်းပဵၼ်တၢင်းသိူဝ်းဢၼ်ပဵၼ်မႃႇယႃႇ၊ ပဵၼ်တၢင်းသိူဝ်းဢၼ်မႃးပၼ်တၢင်းတုၵ်ႉ လႄႈ ပဵၼ်တၢင်းသိူဝ်းဢၼ်ဢမ်ႇယိုၼ်းယၢဝ်းလႆႈ ၸိူင်ႉၼင်ႇၼႆ။ သင်ၸိူဝ်ႉဝႃႈႁဝ်း မီးသတိသေ သွၵ်ႈႁႃတၢင်းသိူဝ်း တီႈတူဝ်ၸႂ်ၸဝ်ႈၵဝ်ႇၼႆႉ ပေႃးၼႆၸိုင် ၵူႈၸိူဝ်ႉၵူႈလွင်ႈ မၼ်းမီးယူႇတီႈတူဝ်တီႈၸႂ်ၸဝ်ႈၵဝ်ႇယဝ်ႉ။ လွင်ႈတၢင်းသိူဝ်းဢၼ်ၸႅတ်ႈၸၢင်ႇ လွင်ႈတၢင်းသိူဝ်းဢၼ်ယိုၼ်းယၢဝ်းၼၼ်ႉ မၼ်းမီးယူႇဝႆႉၼႂ်းတူဝ်ၼႂ်းၸႂ်ၶွင်ႁဝ်းၼႆႉယဝ်ႉ။ ႁဝ်းဢမ်ႇလူဝ်ႇတၢပ်ႈၵႂႃႇႁႃပိုင်ႈဢိင်ၶိူင်ႈၶွင်ၽၢႆႇၼွၵ်ႈလၢႆလၢႆတင်းသဵင်ႈ။ တၢင်းသိူဝ်းဢၼ်မီးယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ သမ်ႉပဵၼ်လွင်ႈသင်။ တၢင်းသိူဝ်းဢၼ်မီးယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ပဵၼ်လွင်ႈဢၼ်ႁဝ်းပဵင်းပေႃးၸႂ် ၼႂ်းၶူဝ်းၶွင်ဢၼ်ႁဝ်းမီးယူႇ၊ ပဵၼ်လွင်ႈဢၼ်ႁဝ်းပဵင်းပေႃးၸႂ် ၼႂ်းႁၢင်ႈၽၢင်ဢၼ်ႁဝ်းပဵၼ်ယူႇ လႄႈ ပဵၼ်လွင်ႈပဵင်းပေႃးၸႂ် ၼႂ်းၶူဝ်းၶွင်ႁိူၼ်းယေး ဢၼ်ႁဝ်းမီးဝႆႉယူႇၸိူဝ်းၼၼ်ႉ။ တႃႇတေသွၵ်ႈႁႃလႆႈတၢင်းသိူဝ်းၸႂ် တီႈတူဝ်တီႈၸႂ်ၸဝ်ႈၵဝ်ႇလႆႈၼၼ်ႉသမ်ႉ လူဝ်ႇလႆႈမေႃပွႆႇဝၢင်း၊ လူဝ်ႇလႆႈမေႃတႅပ်းၶၢတ်ႇပႅတ်ႈလွင်ႈၵိလေႇသႃႇ ဢၼ်ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီးၸိူဝ်းၼၼ်ႉတင်းသဵင်ႈသေ ယိၼ်းလီပေႃးၸႂ် ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ၊ ယိၼ်းလီပေႃးၸႂ် ၼႂ်းၶူဝ်းၶွင်ႁိူၼ်းယေးဢၼ်ၸဝ်ႈၵဝ်ႇမီးယူႇ လႄႈ ယိၼ်းလီပေႃးၸႂ် ၼႂ်းၽူဝ်ၼႂ်းမေးၶွင်ၸဝ်ႈၵဝ်ႇဢၼ်မီးယူႇၸိူဝ်းၼၼ်ႉၵူၺ်းၵေႃႈ ၸဝ်ႈၵဝ်ႇတေထူပ်းတၢင်းသိူဝ်းဢၼ်ၸႅတ်ႈၸၢင်ႇ တၢင်းသိူဝ်းဢၼ်ယိုၼ်းယၢဝ်းၼၼ်ႉယဝ်ႉ။